မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထီႉ 4 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃး ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း သပဵၼ်ႇလႃႇလီႇၵႃႇ ပွႆးၸႅၼ်ႇထီႉ 27 ၼႆၶႃႈၼေႃႈ။ ၵေႃႈၶိုၼ်းမႃးၶေႉၶဵင်ႇၵၼ်ၶိုၼ်းယဝ်ႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈၶူႈထီႉ 1 တင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်မႃႇယေႃးၵႃႇလႄႈတင်း ဢူဝ်ႇသႃႇသူႇၼႃႇၵေႃႈ တဝ်ႈၵၼ်ၵႂႃႇ 0-0။ ၵျီႇရူဝ်ႇၼႃႇၵေႃႈ ပေႉသပၼ်ႇၺူဝ်ႇၵႂႃႇ 2-1 လႄႈ ဢႅတ်ႉလတိၵ်ႉ ပီႇပႃႇဢူဝ်ႇ လႄႈတင်း ၵီႇတႃႇၾေႇၼၼ်ႉၵေႃႈ တဝ်ႈၵၼ်ၵႂႃႇ 0-0 လႄႈ ၵႃႇတိတ်ႉၼၼ်ႉၵေႃႈ သုမ်းပၼ် သီႇဝီႇလႃႇၼၼ်ႉၵႂႃႇ 0-2။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ဢႅလ်ႇၶျေႇ ၼႆၶႃႈၼေႃႈ ၵေႃႈသုမ်းပၼ် ပႃႇသေႇလူဝ်ႇၼႃႇၵႂႃႇ 0-4 ၼႆၶႃႈဢေႃႈ။ မႃးတူၺ်းၵၼ်တီႈၶပ်ႉမၢႆၸႅၼ်ႇၽွင်ႈၼႆၶႃႈၼေႃႈ။ ထီႉၼိုင်ႈႁူဝ်ထႅဝ်ၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ မီးယူႇ 71 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ရီးယႄႇမတ်ႉတရိတ်ႉ ၼႆၶႃႈၼေႃႈ မီးယူႇ 56 မၢႆ။ ဢၼ်ၼႆႉၵေႃႈ လႆႈဝႃႈႁၢင်ႇၵၼ်ယူႇ 15 မၢႆၼႆၶႃႈၼေႃႈ။ ၵူၺ်းၵႃႈ ၵၢၼ်ၶေႉၶဵင်ႇၼၼ်ႉ ရီးယႄႇမတ်ႉတရိတ်ႉ ယွမ်းဝႆႉယူႇ ၼိုင်ႈပွႆးၼႆၶႃႈဢေႃႈ။ တိုဝ်ႉတၢင်းတႃႇ ပႃႇသေႇလူဝ်ႇၼႃႇ တေလႆႈၵွၵ်းသူးၵႂႃႇၼႂ်းပီၼႆႉၵေႃႈ လႆႈဝႃႈမီးသုင်ယူႇၼႆၶႃႈၼေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် ဢႅတ်ႉလတိၵူဝ်ႇ မတ်ႉတရိတ်ႉ ၼႆၶႃႈၼေႃႈ မီးယူႇ 51 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ရီးယႄႇ သူဝ်ႇသီႇတႅတ်ႉ ၼႆၶႃႈၼေႃႈ မီးယူႇ 48 မၢႆ။ ၵမ်းၼႆႉ ၶဝ်ႈမႃးတူၺ်းၵၼ် ၼႂ်းသူၼ်းတူၵ်းၸၼ်ႉသၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ဝႃႇလႅၼ်ႇသီးယႃး ၼႆၶႃႈၼေႃႈ မီးယူႇ 26 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် ဢႃႇမေႇၼီးယႃး ၼႆၶႃႈၼေႃႈ မီးယူႇ 26 မၢႆမိူၼ်ၵၼ်။ ယဝ်ႉၵေႃႈ ထီႉ 20 ၼၼ်ႉၵေႃႈ ပဵၼ် ဢႅလ်ႇၶျေႇ ၼႆၶႃႈၼေႃႈ မီးယူႇ 13 မၢႆၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ရူဝ်ႇပိူတ်ႉ လႅဝ်ႇဝၼ်ႇတွပ်ႉသၵီႇ ၶွင် ပႃႇသေႇလူဝ်ႇၼႃႇ ၼႆၶႃႈၼေႃႈ သၢင်ႈၵႂႃႇယဝ်ႉ 17 လုၵ်ႈ။ ယဝ်ႉၵေႃႈ ၽူႈသူင်ႇပၼ် ဢမ်ႇၼၼ်ၵေႃႈ ႁွင်ႉဝႃႈ ၽူႈဢႅတ်ႉသိတ်ႉ ၼႆၶႃႈၼေႃႈ ၵေႃႈပဵၼ် ဢူင်ႇတူဝ်ႇ ၵရိတ်ႉသမၢၼ်း ၶွင် ဢႅတ်ႉလတိၵူဝ်ႇ မတ်ႉတရိတ်ႉ ၼႆၶႃႈၼေႃႈ ၵေႃႈသူင်ႇပၼ်ယဝ်ႉ ပႅတ်ႇလုၵ်ႈၼႆၶႃႈဢေႃႈ။ ပွႆးၸႅၼ်ႇထီႉ 27 တီႈဢၼ်တေလူင်းၶေႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီးၵၼ်တင်း သႄႇတႃႇဝီႇၵူဝ်ႇ တေၺႃးၵၼ်တင်း ဢႃႇမေႇၼီးယႃး၊ ရီးယႄႇမတ်ႉတရိတ်ႉၵေႃႈ တေၺႃးၵၼ်တင်း ရီးယႄႇ ဝီႇလႃႇတူႇလဵတ်ႉ၊ ဝီႇလႃႇရီးယႄႇၵေႃႈ တေၺႃးၵၼ်တင်း ရီးယႄႇ သူဝ်ႇသီႇတႅတ်ႉ လႄႈ ဢႅတ်ႉလတိၵူဝ်ႇ မတ်ႉတရိတ်ႉၵေႃႈ တေၺႃးၵၼ်တင်း ရီးယႄႇ ပႄႇတိတ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈပူႇပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။